ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈ တေမႃးသွၼ်ပၼ်လိၵ်ႈတႆးၶႃႈၼေႃႈ သွၼ်ပၼ်လၢႆၶႃႈ။ မိူဝ်ႈလဵဝ်ထိုင် တူဝ်ၽႅတ်ႉသဵင်ၶၢတ်ႇၶႃႈၼေႃႈ ၵၢၼ်သွၼ်ၶႃႈ ၵၢၼ်သွၼ်မႆႉၶႃႈၼေႃႈ မႆႉဢွၵ်ႇ ဢ ႁွႆႈ ၵ ၽႅတ်ႈ ဢွၵ်ႇ ၼႆၶႃႈ ထိုင်မႆႉဢွၵ်ႇၶႃႈၼေႃႈ။ သိုပ်ႇဢဝ်တီႈၶေႃႈၼိုင်ႈၶႃႈ။ ၵ ႁွႆႈ ၵ ၽႅတ်ႈ ၵွၵ်ႇ၊ ၵ ႁွႆႈ ၵ ၽႅတ်ႈ ယၵ်း ၵွၵ်ႇ၊ ၵ ႁွႆႈ ၵ ၽႅတ်ႈ ယၵ်းၸမ်ႈ ၵွၵ်ႈ၊ ၵ ႁွႆႈ ၵ ၽႅတ်ႈ ၸမ်ႈၼႃႈ ၵွၵ်း၊ ၵ ႁွႆႈ ၵ ၽႅတ်ႈ ၸမ်ႈတႂ်ႈ ၵွၵ်ႉ၊ ၵ ႁွႆႈ ၵ ၽႅတ်ႈ ယၵ်းၶိုၼ်ႈ ၵွၵ်ႊ။ ၵေ ၵွၵ်ႇ ၵွၵ်ႈ ၵွၵ်း ၵွၵ်ႉ ၵွၵ်ႊ။ ၶေႃႈသွင် ၶ ႁွႆႈ ၵ ၽႅတ်ႈ ၶွၵ်ႇ၊ ၶ ႁွႆႈ ၵ ၽႅတ်ႈ ယၵ်း ၶွၵ်ႇ၊ ၶ ႁွႆႈ ၵ ၽႅတ်ႈ ယၵ်းၸမ်ႈ ၶွၵ်ႈ၊ ၶ ႁွႆႈ ၵ ၽႅတ်ႈ ၸမ်ႈၼႃႈ ၶွၵ်း၊ ၶ ႁွႆႈ ၵ ၽႅတ်ႈ ၸမ်ႈတႂ်ႈ ၶွၵ်ႉ၊ ၶ ႁွႆႈ ၵ ၽႅတ်ႈ ယၵ်းၶိုၼ်ႈ ၶွၵ်ႊ။ ၶွၵ် ၶွၵ်ႇ ၶွၵ်ႈ ၶွၵ်း ၶွၵ်ႉ ၶွၵ်ႊ။ ၶေႃႈသၢမ် င ႁွႆႈ ၵ ၽႅတ်ႈ ငွၵ်ႇ၊ င ႁွႆႈ ၵ ၽႅတ်ႈ ယၵ်း ငွၵ်ႇ၊ င ႁွႆႈ ၵ ၽႅတ်ႈ ယၵ်းၸမ်ႈ ငွၵ်ႈ၊ င ႁွႆႈ ၵ ၽႅတ်ႈ ၸမ်ႈၼႃႈ ငွၵ်း၊ င ႁွႆႈ ၵ ၽႅတ်ႈ ၸမ်ႈတႂ်ႈ ငွၵ်ႉ၊ င ႁွႆႈ ၵ ၽႅတ်ႈ ယၵ်းၶိုၼ်ႈ ငွၵ်ႊ။ ငွၵ် ငွၵ်ႇ ငွၵ်ႈ ငွၵ်း ငွၵ်ႉ ငွၵ်ႊ။ ၶေႃႈသီႇ ၸ ႁွႆႈ ၵ ၽႅတ်ႈ ၸွၵ်ႇ၊ ၸ ႁွႆႈ ၵ ၽႅတ်ႈ ယၵ်း ၸွၵ်ႇ၊ ၸ ႁွႆႈ ၵ ၽႅတ်ႈ ယၵ်းၸမ်ႈ ၸွၵ်ႈ၊ ၸ ႁွႆႈ ၵ ၽႅတ်ႈ ၸမ်ႈၼႃႈ ၸွၵ်း၊ ၸ ႁွႆႈ ၵ ၽႅတ်ႈ ၸမ်ႈတႂ်ႈ ၸွၵ်ႉ၊ ၸ ႁွႆႈ ၵ ၽႅတ်ႈ ယၵ်းၶိုၼ်ႈ ၸွၵ်ႊ။ ၸွၵ် ၸွၵ်ႇ ၸွၵ်ႈ ၸွၵ်း ၸွၵ်ႉ ၸွၵ်ႊ။ ၶေႃႈႁႃႈ သ ႁွႆႈ ၵ ၽႅတ်ႈ သွၵ်ႇ၊ သ ႁွႆႈ ၵ ၽႅတ်ႈ ယၵ်း သွၵ်ႇ၊ သ ႁွႆႈ ၵ ၽႅတ်ႈ ယၵ်းၸမ်ႈ သွၵ်ႈ၊ သ ႁွႆႈ ၵ ၽႅတ်ႈ ၸမ်ႈၼႃႈ သွၵ်း၊ သ ႁွႆႈ ၵ ၽႅတ်ႈ ၸမ်ႈတႂ်ႈ သွၵ်ႉ၊ သ ႁွႆႈ ၵ ၽႅတ်ႈ ယၵ်းၶိုၼ်ႈ သွၵ်ႊ။ သွၵ် သွၵ်ႇ သွၵ်ႈ သွၵ်း သွၵ်ႉ သွၵ်ႊ။ ဢေႃႈၶႃႈ ၶေႃႈၼိုင်ႈၼႆႉ ၵမ်းၶႃႈၼေႃႈ။ ၵွၵ် ၵွၵ်ႇ ၵွၵ်ႈ ၵွၵ်း ၵွၵ်ႉ ၵွၵ်ႊ။ ၶေႃႈသွင် ၶွၵ် ၶွၵ်ႇ ၶွၵ်ႈ ၶွၵ်း ၶွၵ်ႉ ၶွၵ်ႊ။ ၶေႃႈသၢမ် ငွၵ် ငွၵ်ႇ ငွၵ်ႈ ငွၵ်း ငွၵ်ႉ ငွၵ်ႊ။ ၶေႃႈသီႇ ၸွၵ် ၸွၵ်ႇ ၸွၵ်ႈ ၸွၵ်း ၸွၵ်ႉ ၸွၵ်ႊ။ ၶေႃႈႁႃႈ သွၵ် သွၵ်ႇ သွၵ်ႈ သွၵ်း သွၵ်ႉ သွၵ်ႊ။ ဢေႃႈၶႃႈ ၶေႃႈၼိုင်ႈၼႆႉ ၵမ်းၶႃႈၼေႃႈ။ ၵွၵ် ၵွၵ်ႇ ၵွၵ်ႈ ၵွၵ်း ၵွၵ်ႉ ၵွၵ်ႊ။ ၶေႃႈသွင် ၶွၵ် ၶွၵ်ႇ ၶွၵ်ႈ ၶွၵ်း ၶွၵ်ႉ ၶွၵ်ႊ။ ၶေႃႈသၢမ် ငွၵ် ငွၵ်ႇ ငွၵ်ႈ ငွၵ်း ငွၵ်ႉ ငွၵ်ႊ။ ၶေႃႈသီႇ ၸွၵ် ၸွၵ်ႇ ၸွၵ်ႈ ၸွၵ်း ၸွၵ်ႉ ၸွၵ်ႊ။ ၶေႃႈႁႃႈ သွၵ် သွၵ်ႇ သွၵ်ႈ သွၵ်း သွၵ်ႉ သွၵ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ ထွမ်ႇတူၺ်းလီလီ ပဵၼ်ၶေႃႈပဵၼ်ၶေႃႈၶႃႈၼေႃႈ။ မၼ်းတေႁူႉဝႃႈ တီႈပွင်ႇမၼ်းပဵၼ်ၸိူင်ႉၸိူင်ႉၼႆၶႃႈၼေႃႈ။ ဢေႃႈၶႃႈ တူဝ်လႂ်ၶေႃႈလႂ်ဢမ်ႇပွင်ႇၸႂ်ၵေႃႈ တွင်ႈတၵ်ႉမႃးထၢမ်တႂ်ႈဝီႇတီႇဢူဝ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ တွၼ်ႈတႃႇတေမႃးသွၼ်လိၵ်ႈတႆးၵႂႃႇၸွမ်းၵၼ် ဝၼ်းလီဝၼ်းဢွၼ်ႇၶႃႈၼေႃႈ။ တၼ်းၶိုၼ်းၼႆႉၵေႃႈ သွၼ်ၶိုၼ်းၼၼ်ႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။